မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈတၢင်းလၢႆးႁူဝ်ယွႆႈ ယၢမ်းႁူဝ်ႁုပ်ႈ ဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇ မိူဝ်ႈဝႃးၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း တီႈၼႂ်းမိူင်းၸိုင်ႈထႆးၶႃႈၼေႃႈ ၵေႃႈလႆႈလၢတ်ႈၼႄ လွင်ႈတၢင်းဢၼ်လႆႈၵိူတ်ႇၶိုၼ်ႈပိူင်ပဵၼ် တီႈၽူႈသိုဝ်ႇၶၢဝ်ႇၶႃႈၼေႃႈ ပႃးၸဵမ်သိုဝ်ႇၶၢဝ်ႇၼွၵ်ႈမိူင်း မိူၼ်ၸိူင်ႉၼင်ႇ BBC၊ CNN၊ Reuters၊ Al Jazeera လႄႈ CNA လႄႈၸိူဝ်းၼႆႉ ပိူဝ်ႈတႃႇသပ်းလႅင်းၼႄ လွင်ႈပဵၼ်တႄႉ ဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၼႆၶႃႈ လႄႈ ပိူဝ်ႈတႃႇတေၵႄႈၶႆ လွင်ႈပွင်ႇၸႂ်ၶဝ်ႈၸႂ်ၽိတ်း ၵဵဝ်ႇလူၺ်ႈလွင်ႈၶေႃႈမုၼ်း ဢၼ်ပိုၼ်ၽႄႈၼိူဝ်ဢွၼ်ႊလၢႆႊ ဝႃႈသင်ဝႃႈၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉၼႆ ယူႇတီႈၽွင်းတၢင်ၾၢႆႇၼွၵ်ႈမိူင်းၼႆႉၵေႃႈ လႆႈၶပ်းၶိုင်ၵၢၼ် မိူၼ်ၸိူင်ႉၼင်ႇဝႃႈ ႁဵတ်းၽိုၼ်လိၵ်ႈၽိုၼ်လၢႆးသေၵေႃႈ သူင်ႇထိုင် သပ်းလႅင်းၸႅင်ႈၼႄ လွင်ႈတၢင်းဢၼ်တေလႆႈၵိူတ်ႇၶိုၼ်ႈပဵၼ်ၶႃႈၼေႃႈ သူင်ႇၸူး ဢၼ်ပဵၼ်ၽူႈၶဝ်ႈၸုမ်းဢႃႇသီႇယၼ်ႇဝႃႈ ယဝ်ႉၵေႃႈ တီႈၸၢတ်ႈၸိုင်ႈလုမ်ႈၾႃႉဝႃႈ ပႃးၸဵမ် ၵပ်းသိုပ်ႇၵပ်းသၢၼ် ပွင်ႇလႅင်းၸႅင်ႈ ၸွမ်းၼင်ႇလုမ်းတၢင် မီးဝႆႉလၢႆလၢႆတီႈလၢႆတၢင်း တူဝ်ႈတၢင်းလူၵ်ႈလုမ်ႈၾႃႉၼၼ်ႉၼႆၶႃႈဢေႃႈ။ ပိူဝ်ႈတႃႇတေသပ်းလႅင်း လွင်ႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၼင်ႇႁိုဝ် လၢႆလၢႆမိူင်းၼႂ်းလူၵ်ႈလုမ်ႈၾႃႉ သမ်ႉပေႃးတေပွင်ႇၸႂ် ငဝ်းလၢႆးတီႈဢၼ်ပဵၼ်ၼၼ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁႂ်ႈပွင်ႇၸႂ်ဝႃႈ လွင်ႈတီႈဢၼ်ၾၢႆႇတၢင်းထႆးႁဵတ်းၵႂႃႇၼၼ်ႉၼႆၵေႃႈ ႁဵတ်းၵႂႃႇၸွမ်းၼင်ႇ တေလႆႈဝႃႈၸိူင်ႉႁိုဝ် ၸွမ်းၼင်ႇမၢႆမီႈ ၸၢတ်ႈၸိုင်ႈလုမ်ႈၾႃႉမီးဝႆႉၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉတွၼ်ႈၼိုင်ႈၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈတၢင်းလၢႆးႁူဝ်ယွႆႈယၢမ်း ဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇ မိူဝ်ႈဝႃးၼႆႉၼႆၶႃႈၼႃႇ။ ထီႉၼိုင်ႈၼႆၶႃႈ ပိုၼ်ႉတီႈၶွင် တပ်ႉသိုၵ်းမၢႆ 2 ၼႆၶႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆၶႃႈဢေႃႈ ယွၼ်ႉပိူဝ်ႈဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ လႆႈမီးလွင်ႈပိုတ်ႇတိုၵ်းသႂ်ႇ ဢၼ်ပဵၼ်တပ်ႉပၢင်သဝ်း ၶွင်ၾၢႆႇတၢင်းထႆး တင်ႈတႄႇၵၢင်ၼႂ်ၸဝ်ႉ လူၺ်ႈၸႂ်ႉၶိူင်ႈၵွင်ႈလူင် PM21 ႁႂ်ႈၼႆႉ ယဝ်ႉၵေႃႈ တရူၼ်းပွႆႇမၢၵ်ႇ လႄႈ တရူၼ်းပွႆႇ ဢၼ်ၼႆႉ မၼ်းၵေႃႈတေမီးၶိူင်ႈၸႂ်ႉၶူဝ်းတိုဝ်းလၢႆလၢႆမဵဝ်းၶႃႈၼေႃႈ လၢႆၸိူဝ်ႉလၢႆမဵဝ်း ႁႂ်ႈၼႆႉ မိူၼ်ၼင်ႇတီႈပိုၼ်ႉတီႈၶျွင်ႉပူၵ်ႇ ၶျွင်ႉဢၢၼ်းမႃ ပရႃသၢတ်ႇတႃႈၶႂၢႆ ပရႃသၢတ်ႇၶၼႃႇ ႁႂ်ႈၼႆႉ မိူၼ်ၼင်ႇပိုၼ်ႉတီႈ တီႈၽူးမၵ်းၶိူဝ် လႄႈတင်း ပရႃသၢတ်ႇတႃႈမိူၼ်းထူမ် လႄႈၸိူဝ်းၼႆႉ တီႈဢၼ်ၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ ၶတ်းၸႂ်ပွႆႇမၢၵ်ႇသႂ်ႇသေၵေႃႈ ပိူဝ်ႈတႃႇတေဢဝ်ၶိုၼ်းဝႃႈႁင်ဝႃႈႁဵတ်းၼႆၼေႃႈ။ ႁဵတ်းၼၼ်ႁေလႄႈ တၢင်းၾၢႆႇထႆးၼႆႉၵေႃႈ လႆႈၶိုၼ်းပိုတ်းယိုဝ်း တွပ်ႇၵႂႃႇၶိုၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈပိုၼ်ႉတီႈၶွင်တပ်ႉသိုၵ်း ၽၢၵ်ႈထီႉ 1 ၼႆၶႃႈၼေႃႈ။ ဢၼ်ၼႆႉသမ်ႉ ၶဝ်ႈၵူတ်ႇထတ်း ပိုၼ်ႉတီႈ တီႈဝႃႈၼွင်ယႃႈၵႅဝ်ႈ ပဵၼ်ဝၼ်းထူၼ်ႈထီႉသွင်ၼႆၶႃႈ လႄႈ ၵူတ်ႇထတ်းႁူပ်ႉထူပ်းႁၼ်ဝႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၼႆ လႆႈၸႂ်ႉမၢၵ်ႇဢၼ်ပဵၼ် PMN2 ၼႂ်းပိုၼ်ႉတီႈႁႂ်ႈၼႆဢေႃႈ။ ယဝ်ႉၵေႃႈ လၢႆလၢႆမဵဝ်းၶႃႈၼေႃႈ ၶိူင်ႈၸႂ်ႉၶူဝ်းတိုဝ်းၼႂ်းတပ်ႉသိုၵ်းဝႃႈသင်ဝႃႈႁႂ်ႈၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇထႆးၶဝ်ၼႆႉၵေႃႈ လႆႈၶဝ်ႈထတ်းႁႅဝ်ၵေႃႈ လႆႈၵဵပ်းပႅတ်ႈမၢၵ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၼႆၶႃႈ ယူႇတီႈတၢင်းၾၢႆႇ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶပ်းၶိုင်ၵၢၼ်ၸႂ်ႉၶိူင်ႈၵွင်ႈလူင် ယဝ်ႉၵေႃႈ လူတ်ႉထၢင်ႁႂ်ႈၼႆၼေႃႈ ၵေႃႈလႆႈယိုဝ်းပႅတ်ႈ ပွၼ်ႇၵႃႇသီႇၼူဝ်ႇ ၼႂ်းၾင်ႇၶႅမ်ႇပူဝ်းတီးယႃးၼေႃႈ။ ဢၼ်ၼႆႉၵေႃႈ မီးဝႆႉတိတ်းၸပ်းႁိမ်းၸမ်ယူႇလႅၼ်လိၼ်ႁႂ်ႈၼႆၶႃႈဢေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ ၶဝ်ၵေႃႈဢဝ်ဝႆႉပဵၼ်တီႈဢၼ်ဝႆႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်း ၸိုၼ်းယၢမ်းႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မၢၵ်ႇမိုဝ်းၸိုၼ်းယၢမ်း ဢၼ်တီႈၶဝ်ၵဵပ်းႁွမ်တွမ်ၸူးဝႆႉတီႈၼႆႈၵေႃႈ ပိူဝ်ႈတႃႇတေပိုတ်ႇတိုၵ်းမႃးတၢင်းၾၢႆႇထႆး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ပေႃးဝႃႈၾၢႆႇထႆးသမ်ႉ တေပဵၼ်တီႈၸႄႈတွၼ်ႈသႃႇၵႅဝ်ႈ ႁဵတ်းၼႆၶႃႈဢေႃႈ။ ဢၼ်ၼႆႉ တၢင်းၾၢႆႇထႆးၼႆႉၵေႃႈ လႆႈယိုဝ်းသႂ်ႇယဝ်ႉၼႆၶႃႈၼေႃႈ ပိုၼ်ႉတီႈတီႈၼၼ်ႈၼၼ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈၼေႃႈ ၽွၼ်းတုမ်ႉယွၼ်ႈ ဢၼ်မီးတေႃႇၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉၼႆႉ ႁိူၼ်းၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၵေႃႈ မီးယဝ်ႉၼႆၶႃႈဢေႃႈ။ မိူၼ်ၼင်ႇဝႃႈ ထုၵ်ႇၺႃးႁွႆးမၢၵ်ႇ PM21 တူၵ်းသႂ်ႇ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈဝၢၼ်ႈသူၵ်ႇသၢမ်ပွမ်ႉ ဢိူင်ႇၽူႈၽႃမွၵ်ႇ ၸႄႈဝဵင်းၵၼ်ႇထရၵ်ႉ ၸႄႈတွၼ်ႈသီသၵဵတ်ႇ ၼိုင်ႈၵမ်းၶႃႈၼေႃႈ။ ႁိူၼ်းယေးဢၼ်လႆႈႁပ်ႉလွင်ႈလူႉသုမ်းၼႆႉတႄႉ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတိုၵ်ႉၵဵပ်းႁွမ်တွမ်ၸူးႁူဝ်ယွႆႈယၢမ်းမၼ်းယူႇၶႃႈ။ ၵူၼ်းတီႈဢၼ်မၢတ်ႇဝႃႈႁင်ဝႃႈၼႆႉတႄႉၵေႃႈ ဢမ်ႇပႆႇမီးၼႆၼေႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ် မၢၵ်ႇၵွင်ႈယႂ်ႇၶွင်ၾၢႆႇၶႅမ်ႇပူဝ်းတီးယႃး တူၵ်းသႂ်ႇ ႁိူၼ်းၵူၼ်းဝၢၼ်ႈ ၼႂ်းပိုၼ်ႉတီႈဝၢၼ်ႈၶူၵ်ႉထႁၢၼ် မူႇတီႈ 5 ဢိူင်ႇထပ်ႉသတဵတ်ႇ ၸႄႈဝဵင်းတႃႈၽြႃးယႃႈ ႁဵတ်းၼႆ ၵူၼ်းမၢတ်ႇၸဵပ်း ဢမ်ႇၼၼ် ၵူၼ်းလူႉသဵင်ႈတႄႉၵေႃႈ ဢမ်ႇပႆႇႁူပ်ႉပႆႇထူပ်းပႆႇႁၼ်ၼႆၼေႃႈ။ ၵွပ်ႈပိူဝ်ႈဝႃႈ ၾၢႆႇၼိုင်ႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈ ငိူင်ႉၵႂႃႇယူႇတီႈလွတ်ႈၽေးၵၼ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ တၢင်းၾၢႆႇ တပ်ႉလိၼ်ၶွင်ထႆးၶႃႈၼေႃႈ ၵေႃႈယွၼ်းယိုၼ်ယၼ်ဝႃႈ လွင်ႈႁဵတ်းတၢင်းသၢင်ႈ ၵူႈၸိူဝ်ႉၵူႈလွင်ႈၼႆႉၼႆၼေႃႈ ၵေႃႈလႆႈၶပ်းၶိုင်ႁဵတ်းသၢင်ႈၵႂႃႇ ၸွမ်းၼင်ႇ ဢဵၼ်ႁႅင်းၼမ်ႉၵတ်ႉမီးႁဵတ်းၼႆ ပေႃးယဝ်ႉၵေႃႈ ၶပ်းၶိုင်ႁဵတ်းသၢင်ႈၵႂႃႇ လူၺ်ႈၸွမ်းပၵ်းၸွမ်းပိူင် ယဝ်ႉၵေႃႈ ၸွမ်းၼင်ႇသုၼ်ႇလႆႈသုၼ်ႇႁဵတ်းသၢင်ႈ ဢၼ်ၸဝ်ႈၵဝ်ႇမီးၼၼ်ႉ ႁဵတ်းၸိူင်ႉၼႆၼေႃႈ ၼင်ႇႁိုဝ်ငဝ်းလၢႆးသမ်ႉပေႃးတေၵတ်းယဵၼ်ၼိမ်သဝ်း ပိူဝ်ႈတႃႇတေၵႅတ်ႇၵင်ႈဝၢၼ်ႈမိူင်း ၸိူဝ်ႉၸၢတ်ႈ ၽႅၼ်ႇလိၼ် လႄႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ၵူႈလွင်ႈလွင်ႈ တီႈဢၼ်လႆႈႁဵတ်းသၢင်ႈၵႂႃႇၼၼ်ႉၵေႃႈ တိုဝ်းၵမ်ႁဵတ်းၸွမ်းၼင်ႇပိူင်ၵူႈမိူင်းမိူင်းမီး ပေႃးယဝ်ႉၵေႃႈ ဝႆႉၼၵ်းပၵ်းၸႂ်ၼိူဝ်လွင်ႈသုၼ်ႇလႆႈသုၼ်ႇပဵၼ် လွင်ႈၽဵင်ႇပဵင်းပဵၼ်ထမ်း ဝႃႈသင်ဝႃႈၸိူင်ႉၼႆ ယဝ်ႉၵေႃႈ ယိုၼ်ယၼ်ဝႃႈ ထႆးဢမ်ႇလႆႈပဵၼ်ၾၢႆႇတီႈဢၼ်တႄႇလွင်ႈႁၢဝ်ႈႁႅင်းဢွၼ်တၢင်းၼၼ်ႉၶႃႈၼႃႇ။ ၶဝ်ၵူၺ်းၶိုၼ်းတွပ်ႇလွင်ႈတီႈဢၼ် တၢင်းၾၢႆႇၶႅမ်ႇပူဝ်းတီးယႃးၶဝ် ႁဵတ်းမႃးႁဵတ်းၸိူင်ႉၼၼ်ၼႆၼေႃႈ။ ၾၢႆႇထႆးတႄႉၵေႃႈ လၢတ်ႈၸိူင်ႉၼၼ်ယဝ်ႉၼႆၶႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈတူင်ႉၼိုင်ၶွင်တပ်ႉသိုၵ်းႁိူဝ်းၼႆၶႃႈ တပ်ႉသိုၵ်းႁိူဝ်းၼႆႉၵေႃႈ မီးလွင်ႈၶပ်းၶိုင်ၵၢၼ် ဢဝ်ႁူမ်ႇလူမ်ႈယူႇၼႂ်းပိုၼ်ႉတီႈႁိမ်းႁွမ်း လႅၼ်လိၼ်ၾင်ႇပၢင်ႇလၢႆႇ ႁဵတ်းၸိူင်ႉၼႆ ဢဝ်ပိူဝ်ႈတႃႇတေတူၺ်းငဝ်းလၢႆးလႄႈ ၵႅတ်ႇၵင်ႈပိုၼ်ႉတီႈ ႁဵတ်းၸိူင်ႉၼႆၶႃႈ။ လႄႈ တပ်ႉသိုၵ်းႁိူဝ်းမိၼ်ၵေႃႈ ၶပ်းၶိုင်ၵၢၼ်ယူႇ ၸွမ်းၼင်ႇၼႃႈတီႈပုၼ်ႈၽွၼ်း ဢၼ်မီးဝႆႉၼၼ်ႉၼႆၶႃႈဢေႃႈ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်ပလိၵ်ႈၶႃႈၼေႃႈ။ ပလိၵ်ႈၵေႃႈ ယိုၼ်ယၼ် လုမ်းလႃးတူၺ်းထိုင်လွင်ႈလွတ်ႈၽေးၽၢႆႇၼႂ်းၼေႃႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ဝႃႈၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ ႁၵ်ႉသႃလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇပိုၼ်ႉတီႈၼႂ်းသႅင်ႇၼႂ်းႁၢင်ႈ ၼႂ်းၵၢတ်ႇ ပိုၼ်ႉတီႈၵူၼ်းၼမ် ပိုၼ်ႉတီႈၶၢပ်ႈၵၢၼ်ၶူၼ် ပိုၼ်ႉတီႈၵူၼ်းၵႂႃႇၸူႉတုမ်ၵၼ်ၼမ် ၸွမ်းၵၢတ်ႇတီႈၵူၼ်းၼမ် ဝႃႈႁၢင်ႈဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်းပႃး သင်ႁူပ်ႉထူပ်းႁၼ်ၵူၼ်းတီႈဢၼ်လီထၢင်ႇထိူမ် ဝႃႈႁၢင်ႈဝႃႈၼႆၵေႃႈ ႁႂ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်ယူႇတႃႇသေႇ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတၢင်းပွတ်းတွၼ်ႈလႅၼ်လိၼ် ဢမ်ႇၼၼ်ၵေႃႈ ယူႇဝႆႉႁိမ်းၸမ်လႅၼ်လိၼ်ၼၼ်ႉ ပေႃးဝႃႈပဵၼ်လႆႈတႄႉၵေႃႈ ယႃႇပေပေႃးၵႂႃႇၼႂ်းပိုၼ်ႉတီႈၵူၼ်းၼမ်ၵေႃႈလီၶႃႈၼႃႇ။ ၶၢဝ်းၶိဝ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမႆႈၸႂ်ပႃး ၵူဝ်မၼ်းမီးၵူၼ်းတီႈဢၼ်ဝူၼ်ႉဢမ်ႇလီ ႁဵတ်းၵေႃႈ ႁဵတ်းလွင်ႈသုၵ်ႉသၵ်ႉ ၽၢႆႇတၢင်းၼႂ်း ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၾၢႆႇတၢင်းၶႅမ်ႇပူဝ်းတီးယႃး သမ်ႉဝႃႈၸိူင်ႉႁိုဝ်ၼႆၼေႃႈ။ မိူဝ်ႈလဵဝ်ၼႆႉ ၾၢႆႇတၢင်းၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ ႁၢင်ႈႁႅၼ်းတီႈတေႁဵၵ်ႈႁွင်ႉႁႂ်ႈ ၾၢႆႇတၢင်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မႃးၸွႆႈမႃးတူၺ်း မႃးပၵ်းတႃၽွင်ႈ ႁဵတ်းၼႆၼႆ လႆႈႁူႉလွင်ႈၶိုပ်ႈၼႃႈ ႁဵတ်းၸိူင်ႉၼႆမႃး။ လႄႈ ၶၢဝ်ႇၶိုပ်ႈၼႃႈထႅင်ႈဢၼ်ၼိုင်ႈၵေႃႈ တၢင်းၾၢႆႇဢမေႇရိၵၢၼ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈယဝ်ႉၼႆၶႃႈၼေႃႈ တုၵ်းယွၼ်းႁႂ်ႈထႆးလႄႈၶႅမ်ႇပူဝ်းတီးယႃးၼႆႉ မီးလွင်ႈၵိုတ်းယိုဝ်းၵၼ် ႁဵတ်းၵေႃႈ ဢုပ်ႇဢူဝ်းၵၼ်လူၺ်ႈလၢႆးငမ်းယဵၼ်ၼႆၶႃႈ။ မိူၼ်ၸိူင်ႉၼင်ႇ ၾၢႆႇၶႄႇၵေႃႈ ဢွၵ်ႇမႃးႁဵၵ်ႈႁွင်ႉဝႃႈ ႁႂ်ႈၵိုတ်းတိုၵ်းၵၼ် ႁဵတ်းၵေႃႈ ဢုပ်ႇဢူဝ်းၵၼ် ႁဵတ်းၼႆၶႃႈဢေႃႈ။ မိူၼ်ၼင်ႇ ၽူႈၼမ်းမႃႇလေးသျႃးၼႆႉၵေႃႈ ဢွၵ်ႇမႃးတုၵ်းယွၼ်း ႁႂ်ႈၵိုတ်းတိုၵ်းၵၼ် ႁဵတ်းၵေႃႈ ႁႃလၢႆးတၢင်းဢုပ်ႇဢူဝ်း ဢဝ်ငမ်းယဵၼ်ၵၼ်ၵႂႃႇ ဝႃႈၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈထႅင်ႈၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၶႃႈၼေႃႈ။ ႁပ်ႉထွမ်ႇယဝ်ႉၶႃႈလႄႈ တွၼ်ႈလႂ်တီႈဢမ်ႇတႅၵ်ႇလႅင်းၸိူင်ႉႁိုဝ်ၼႆၵေႃႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။